မိူဝ်ႈၼႆႉ တေဢွၼ်မႃးႁဵတ်းၼမ်ႉမၢၵ်ႇပၵ်ႉ ၵိၼ်ဝၢၼ်ဝၢၼ်ၸွမ်းၵၼ်ၶႃႈ။ မႃးၶႃႈ မၢၵ်ႇပၵ်ႉၵိၼ်ယဝ်ႉလီၶႃႈ။ ၼမ်ႉမၢၵ်ႇပၵ်ႉၶႃႈ ၸႂ်ႉ 2 သိၵ်ႈၶႃႈၼႃႈ။ မႃးပွၵ်ႇပိူၵ်ႇၵွၼ်ႇၶႃႈ။ မႃးသွႆးမၢၵ်ႇပၵ်ႉၶႃႈ။ ပေႃးသွႆးပွတ်းယႂ်ႇၶႃႈၼႃႈ။ တေလႆႈသွႆးလီလီၵၼ်ၶႃႈၼႃႈ၊ တေသွႆးၺႃးမိုဝ်းၶႃႈ။ မၢၵ်ႇပၵ်ႉၼႆႉၼဵဝ်ၼႃႇၶႃႈ၊ မၢၵ်ႇပၵ်ႉၼႆႉၼဵဝ်ၶႃႈ၊ မၢၵ်ႇပၵ်ႉၼဵဝ်။ ၵွင်ပေႃးၵႂႃႇသိုဝ်ႉၺႃးပၵ်ႉ မၼ်းၵေႃႈၼဵဝ်ၶႃႈ။ မႃးသွႆးပွတ်းပွတ်း ယဝ်ႉၵေႃႈ မႃးတူမ်ႈၶႃႈ။ ၵမ်းၼႆႉ ႁဝ်းမႃးသွႆး ၽၵ်းမီႇႁူဝ်ယႂ်ႇၶႃႈ။ ၽၵ်းမီႇႁူဝ်ယႂ်ႇၵေႃႈ ႁူဝ်ယႂ်ႇၵေႃႈ သႂ်ႇၼိုင်ႈႁူဝ်ၵေႃႈလႆႈၶႃႈ၊ တူဝ်ႁူဝ်လဵၵ်ႉၵေႃႈ သႂ်ႇသွင်ႁူဝ်။ ၶႄႇရွတ်ႉၶႃႈ မႃးသွႆး သွႆးမိူၼ်ႁဝ်းသွႆးၽၵ်းမီႇၼၼ်ႉၶႃႈ။ ဢမ်ႇပေႃးသွႆးၶဵဝ်ၼႃႇၵေႃႈလႆႈၶႃႈၼႃႇ၊ ပေႃးၵမ်းမႃး ႁဝ်းၵေႃႈတေပၼ်ႇထႅင်ႈၵမ်းၶႃႈ။ ၵမ်းမႃး ႁဝ်းၵေႃႈတေပၼ်ႇ ႁဵပ်းၶႃႈ။ ပွၵ်ႈၼႆႉ ဢမ်ႇပေႃးမီးႁဵပ်းၼမ်။ ပေႃးမီးႁဵပ်း ႁဵပ်းၶဵမ်ထွင်းၵေႃႈလႆႈၶႃႈၼေႃႈ၊ ႁဵပ်းဢၼ်လဵၵ်ႉ သႂ်ႇႁဵပ်းမဵဝ်းၵေႃႈလႆႈၶႃႈ ပေႃးႁဝ်းၵဵပ်း။ ပေႃးသႂ်ႇႁဵပ်းၼႆ မၼ်းတေလႆႈဝၢၼ်ဢိတ်းၼိုင်ႈၼေႃႈ၊ ၼမ်ႉမၼ်းတေၸဵမ်းၶႃႈ။ ၼမ်ႉမၢၵ်ႇပၵ်ႉၵေႃႈၸဵမ်းယူႇ၊ ၼမ်ႉႁဵပ်းၵေႃႈဝၢၼ်ထႅင်ႈ ၸဵမ်း။ မီးထၼႆႉၶႃႈ ငၢႆႈငၢႆႈၼႃႇ ၼမ်ႉမၢၵ်ႇပၵ်ႉ ထၼႆႉၶႃႈ။ ၵမ်းၼႆႉ ႁဝ်းတေမႃးၶူဝ်ႈ ၽၵ်းမီႇ ၶႄႇရွတ်ႉ လႄႈၵေႃႈ ႁဵပ်းၶႃႈၼႃႇ။ တေဢမ်ႇၸႂ်ႉၼမ်ႉမၼ်းၶႃႈၼႃႇ ၶႃႈတေၸႂ်ႉၼိူၺ်းၶႃႈ။ တေၸႂ်ႉၼိူၺ်းၶူဝ်ႈၽၵ်းမီႇ လႄႈၵေႃႈ ႁဵပ်း လႄႈၵေႃႈ ၶႄႇရွတ်ႉၶႃႈၼႃႇ။ ဢၼ်ၼႆႉ သဵင်တေလင်ဢိတ်းၼိုင်ႈၶႃႈ ၶိူင်ႈ။ တေၸႂ်ႉၼိူၺ်းၶႃႈၼႃႇ တေၸႂ်ႉၼမ်ႉမၼ်းၶႃႈ။ ၽၵ်းမီႇဢွၵ်ႇၶႃႈ။ ၶူဝ်ႈလွႆးလွႆးၶႃႈ။ သဵင်ၶိူင်ႈလုတ်ႇတေလင်ဢိတ်းၼိုင်ႈၶႃႈ။ သဵင်ပေႃးမေႃးသူးသူးသႃးသႃး ၶႂၢင်းပၼ်ဢိတ်းၼိုင်ႈၶႃႈ။ ၼႆႉတေသႂ်ႇၶႄႇရွတ်ႉၶႃႈ။ ၵွၼ်ႇ လွႆးလွႆးၶႃႈ။ လႅဝ်ၶႃႈ ၵမ်းၼႆႉ ပိၵ်ႉၾႆး။ ၵမ်းၼႆႉ ႁဝ်းမႃးတူၺ်းမၢၵ်ႇပၵ်းႁဝ်းၶႃႈၼႃႈ။ မႃးတူၺ်းမၢၵ်ႇပၵ်းႁဝ်းၶႃႈ ဝႃႈၸွင်ႇမၼ်းပႃးၵူၺ်ႇၶႃႈ။ ၼႆႉၶႃႈ မၢၵ်ႇပၵ်းႁဝ်း။ ဢဝ်ၸေႃႉယၢပ်ႇတူၺ်းၶႃႈၼႃႈ။ မၢၵ်ႇပၵ်းၵေႃႈ ပူၺ်ႇယဝ်ႉၶႃႈ ၵမ်းၼႆႉ တေမႃးပၼ်ႇမၢၵ်ႇပၵ်းႁဝ်းၶႃႈၼေႃႈ။ တၵ်းမၢၵ်ႇပၵ်းၵွၼ်ႇ။ ၼမ်ႉမၢၵ်ႇပၵ်းၼႆႉၵေႃႈ တိုၵ်ႉၸႂ်ႉလႆႈယူႇၶႃႈၼေႃႈ။ ႁဝ်းဢဝ်ၼမ်ႉမၢၵ်ႇပၵ်းၼႆႉ ၶိုၼ်းႁဵတ်းၼမ်ႉၶႃႈ။ ၵမ်းၼႆႉ ႁဝ်းမႃးပၼ်ႇမၢၵ်ႇပၵ်းၶႃႈၼႃႈ။ သႂ်ႇပႃးၼမ်ႉၶႃႈၼႃႈ။ ပေႃးဢမ်ႇမီးၶိူင်ႈပၼ်ႇၼႆ ႁဝ်းဢဝ်ၸေႃႉၼဵၵ်းဢဝ်ၵေႃႈလႆႈၶႃႈ၊ ႁႂ်ႈမၢၵ်ႇပၵ်းမၼ်းလႅဝ်ၶႃႈၼႃႈ။ ႁဝ်းတူမ်ႈပူၺ်ႇပူၺ်ႇ ယဝ်ႉၵေႃႈ ၸေႃႉၼဵၵ်းဢဝ်ၶႃႈ။ ဢမ်ႇတွင်ႈသႂ်ႇၶိူင်ႈပၼ်ႇၵေႃႈလႆႈၶႃႈ၊ ပေႃးဢမ်ႇမီးၶိူင်ႈပၼ်ႇၼႃႈ။ သႂ်ႇပႃးၼမ်ႉဢိတ်းၶႃႈၼႃႈ၊ တေလႆႈပၼ်ႇငၢႆႈၶႃႈ။ ႁဵတ်းၵိၼ်ငၢႆႈငၢႆႈၶႃႈ မၢၵ်ႇပၵ်း။ သႂ်ႇပၼ်ၼမ်ႉဢိတ်းၼိုင်ႈၶႃႈၼႃႈ။ သႂ်ႇၼမ်ႉၶႃႈၼႃႈ။ ၼႆႉၶႃႈ မီးၼမ်ၼႃႇၶႃႈ။ ၵမ်းၼႆႉ ႁဝ်းၶႃႈတေမႃးႁုင်ထႅင်ႈၵမ်းၶႃႈ။ ႁုင်သႂ်ႇၵိရိယႃႇမၼ်းၶႃႈ ၵမ်းၼႆႉ။ သဵင်လင်ထႅင်ႈၵမ်းယဝ်ႉၶႃႈ။ ပေႃးဢမ်ႇပိုတ်ႇၶိူင်ႈလူတ်ႇၶႂၼ်းၼႆၵေႃႈ ၼႂ်းႁိူၼ်းၼႂ်းယေးၼႆၵေႃႈ ဢၢႆၶဝ်ႈဢၢႆၽၵ်းထူၼ်ႈယဝ်ႉၶႃႈ။ ဢေႃႈၶႃႈ ၵမ်းၼႆႉၶႃႈ တေၸႂ်ႉ သွတ်ႉထူဝ်ႇလိူင်ၶႃႈၼေႃႈ။ ဢၼ်ၼႆႉပဵၼ်သွတ်ႉႁဵတ်းႁွမ်ၶႃႈ။ လႄႈၵေႃႈ ၶၼေႃးၶႃႈ။ မွင်းလဵပ်ႈပႅတ်ႈၼႆႉ။ ယဝ်ႉၵေႃႈ သႂ်ႇၼူမ်းဢိတ်းၼိုင်ႈၶႃႈ။ ပေႃးဢမ်ႇမီးၼူမ်း ဢမ်ႇသႂ်ႇၵေႃႈလႆႈၶႃႈၼႃႈ၊ ပေႃးဢမ်ႇၵျိူၵ်ႈၶႃႈၼႃႈ၊ ပေႃးၵျိူၵ်ႈၵေႃႈ သႂ်ႇၼူမ်းၶႃႈ။ ႁဝ်းမႃးတၵ်းသႂ်ႇဝၢၼ်ႇၵၼ်ၶႃႈ။ ၶႂ်ႈသႂ်ႇၽၵ်းၵီႈၵေႃႈ သႂ်ႇလႆႈၶႃႈၼႃႈ။ ပေႃးၵျိူၵ်ႈၽၵ်းမီႇၽၵ်းၵီႈၵေႃႈ သႂ်ႇလႆႈၶႃႈ၊ လႅဝ်ႉတႄႇႁဝ်းၵျိူၵ်ႈၶႃႈ ၼႃႈၶႃႈ။ ၵမ်းၼႆႉ ၵႂႃႇထၢမ်တူၺ်းၵူၼ်းၸိမ်းမၼ်းၶႃႈ။ ၸွင်ႇတေဝၢၼ်ၼႆ တေၵျိူၵ်ႈဢမ်ႇၵျိူၵ်ႈတႄႉ ဢမ်ႇႁူႉယဝ်ႉၶႃႈၼႃႈ။ မႃးၵႂႃႇထၢမ်ၸွမ်းၵၼ်ၶႃႈ။ ၸွင်ႇဝၢၼ်ၶႃႈ။ ဝၢၼ်ၼႃႇၶႃႈ။ တိုၵ်ႉၽိုၵ်းႁဵတ်းဝီႇတီႇဢူဝ်ႇၵူၺ်း ဢမ်ႇပေႃးမေႃလၢတ်ႈၼမ်ၶႃႈ။ သင်ဝႃႈၵျိူၵ်ႈၼႆၵေႃႈ ၸွႆႈၵူတ်းလၢႆႉ ၵူတ်းသျႄးပၼ်ၶႃႈ။ ယိၼ်းၸူမ်းၼမ်ၼမ်ၶႃႈ။ ထူပ်းၺႃးၵၼ်မႂ်ႇၶႃႈ။